ၽိူဝ်ႇမိူၼ်ၼၼ်။ ဢၼ်လၢတ်ႈလွင်ႈၼႆႉ လၢတ်ႈၸိူင်ႉႁိုဝ်ၼႆ humility ပွင်ႇဝႃႈ ယွမ်းႁပ်ႉတီႈယုပ်ႈယွမ်းၼႆႉ ဢဝ်မီးလွင်ႈယုပ်ႈယွမ်းၼႆႉ ယွမ်းႁပ်ႉဢၼ်ၼႆႉ ၼၼ်ႉဝႃႈ everybody has suffering ယုပ်ႈယွမ်း။ ဢၼ်ပိူင်ဢၼ်ၼၼ်ႉ ဢၼ်ၶႃႈယၢမ်ႈယူႇမႃးၼႃႇ မိူင်းသီႇႁူဝ်ႇ တင်းမိူင်းမၢၼ်ႈ မၼ်းပိူင်ႈၸိူင်ႉႁိုဝ်။ မိူင်းသီႇႁူဝ်ႇၼႆႉ ၶဝ်မီး humility မီးၼိဝႃႇတ။ ဢဝ်မိူင်းၶဝ်မီးငိုၼ်းၼႆႉ ၶဝ်လၢတ်ႈ ၶဝ်လၢတ်ႈ မိူင်းၶဝ်မီးငိုၼ်း မိူင်းၶဝ်ပဵၼ်မိူင်းၵူၼ်းၽၢၼ်ၼႆႉ ၶဝ်လၢတ်ႈ။ ပေႃးပဵၼ်မိူင်းမၢၼ်ႈၼႃႇ ဢမ်ႇၸႂ်ႈၸိူင်ႉၼႆ ႁဵတ်းၵႅင်ႈဢဝ်ၼႃႇ။ ပေႃးဝၼ်းၼႆႉဝႃႈ ပဵၼ်ၵူၼ်းၽၢၼ်ၼႆ ၸႂ်လမ် Humility ၼၼ်ႉၼႃႇ humility ႁဝ်းၵေႃႈပဵၼ်ၸိူင်ႉၼၼ်ၼႃႇ ပဵၼ်ၸိူင်ႉၼၼ် ၶဝ်မႃးဝူၼ်ႉတူၺ်း မိူဝ်ႈႁဝ်း တီႈႁဝ်းမိူဝ်ႈလဵၵ်ႉမႃး တေႃႇထိုင်မိူဝ်ႈလဵဝ်ၼႃႇ ႁိူၼ်းႁဝ်း ဢမ်ႇယၢမ်ႈပဵၼ်ၵူၼ်းသထေးသေပွၵ်ႈ ဢမ်ႇယၢမ်ႈပဵၼ်ၵူၼ်းမီး ပေႃးပိူၼ်ႈမႃးဝႃႈ ႁဝ်းပဵၼ်ၵူၼ်းၽၢၼ် ၸႂ်လမ်ၼႃႇ ၵွပ်ႈပိူဝ်ႈႁဝ်းဢမ်ႇမီး humility ၼႃႇ ပေႃးဢမ်ႇပႆႇယွမ်းႁပ်ႉၶၼ်ၼၼ်ႉၼႃႇ တႃႇတေၶိုၼ်ႈတၢင်းၼႃႈ တႃႇၶိုၼ်ႈၼႃႈ မၼ်းယၢပ်ႇ။ ပေႃးႁဝ်းဢမ်ႇပႆႇယွမ်းႁပ်ႉဝႃႈ ႁဝ်းဢမ်ႇပႆႇႁူႉၼႃႇ တႃႇတေပဵၼ် ၶတ်းၸႂ်ပဵၼ်ၵူၼ်းႁူႉမႃးၼၼ်ႉ ငၢႆႈငၢႆႈ ႁဝ်းဢမ်ႇပႆႇမီးပိုၼ်ႉထၢၼ်မႃး။ The right view is humility. ဢၼ်ၼႆႉၵေႃႈ ၶႃႈဢမ်ႇပႆႇႁူႉၼႃႇ။ ပေႃးဝႃႈႁဝ်းမီးဢၼ်ၼၼ်ႉ မီးၼိဝႃႇတ သၼႃႇ humility ႁဝ်းပဵၼ်ၶူး ႁဝ်းဢမ်ႇၸႂ်ႈ မၼ်းႁူႉမူတ်းဢႃႈ။ ပေႃးဝႃႈႁဝ်းပဵၼ်ၶူး ႁဝ်းတေလႆႈႁူႉမူတ်း ႁူႉလိူဝ်လုၵ်ႈဢွၼ်ႇၼႃႇ။ ပေႃးၵႂႃႇၶဝ်ႈႁွင်ႈႁဵၼ်း ပေႃးလုၵ်ႈဢွၼ်ႇႁဝ်းထၢမ်လႄႈ ႁဝ်းဢမ်ႇႁူႉ ယၢၼ်ႁဝ်းဢမ်ႇႁူႉ ႁဝ်းၸႂ်လမ်လုၵ်ႈဢွၼ်ႇၼႃႇ ၸႂ်လမ်လုၵ်ႈဢွၼ်ႇ ၸႂ်လမ်တီႈၶဝ်ထၢမ်ၼႃႇ။ ၵွပ်ႈပိူဝ်ႈသင်ၼႆ လွင်ႈဝႃႈမိူင်းၵူၼ်းၼႆႉ ပဵၼ်ၶူးၵေႃႉလႂ်ၵေႃႈလီ professor ၵေႃႉလႂ်ၵေႃႈလီ မၼ်းဢမ်ႇႁူႉမူတ်းလႆႈ။ ဢၼ်ၼၼ်ႉၼႆႉ မၼ်းသူမီးၼႆႉၼႃႇ။ ၸဝ်ႈသြႃႇလူင်ၶဝ် တီႈပၶူၵ်ႉၵူႇဝႃႈ ႁဵၼ်းလီၵႂႃႇ ႁဵၼ်းလီၵႂႃႇ။ မိူဝ်ႈတႄႇၼႆႉ ပေႃးႁဵၼ်းၼႆႉ ႁူႉမႃး 2-3 ပီၼၼ်ႉၼႃႇ မၼ်ႈၸႂ်မႃးၼႃႇ ဝႃႈၶဝ်ၼႆႉႁူႉၼမ် မႃးတႅၵ်ႈတူၺ်း မိူဝ်ႈဢမ်ႇႁူႉ။ ပေႃးႁဵၼ်းၵႂႃႇ မွၵ်ႈ 9 ပီ 10 ပီ ယူႇတီႈၽူႈ 10 ပီ လၢႆးၶဝ်သွၼ်ၼႆႉ မၼ်းသွၼ်လိၵ်ႈသွၼ် ၸႂ်ႈလႄႈဝႃႈ တႃႇဢွင်ႇလိၵ်ႈၵူၺ်း မူႇၵူႈပွၵ်ႈၼႆႉ ႁဵတ်းၸိူင်ႉၼႆ 9 ပီ 10 ပီမႃးၼႆႉ ၵူၼ်းၼႆႉႁူႉၼမ်ၼႃႇ။ ၵူၺ်းၵႃႈ တၢင်းႁူႉၼႆႉ မၼ်းမေႃယူႇတၢင်းၼိူဝ်ႁဵတ်းတူၺ်း၊ တၢင်းႁူႉၼႆႉ မီးၵႃႈတႄႉတႄႉ၊ ဢၼ်မၼ်းႁူႉၼႆႉ ႁူႉၵႃႈၼႆႉ မၼ်းမႃးႁၼ်တီႈၼႆႈ၊ မႃးႁၼ်တီႈၼႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းလႆႈတၢင်းႁူႉမႃး ဢၼ်ဝႃႈ တၢင်းႁူႉဢၼ်လူဝ်ႇႁူႉၼမ်ၼႃႇ ဢၼ်ၶဝ်ႁူႉၼႆႉ ႁူႉမႃး 9 ပီ 10 ပီ မီးဢိတ်းၼႆႉၼႃႇ။ ပေႃးလႆႈတၢင်းႁူႉဢၼ်ၼႆႉမႃး ပေႃးယွမ်းႁပ်ႉဢၼ်ၼႆႉ ပဵၼ်ၼိဝ်ႉၼႃႇ၊ ၵူၼ်းၵေႃႉၼၼ်ႉ မေႃလိၵ်ႈဢွၵ်ႇ။ မိူဝ်ႈပႆႇထိုင်ၼၼ်ႉ မၼ်းပႆႇမေႃလိၵ်ႈဢွၵ်ႇၼႃႇ၊ ၶႂ်ႈဢွင်ႇသင်ဢွင်ႇ။ သူၶႂ်ႈလႆႈၸုမ်ႈသင် ၶႂ်ႈလႆႈ BA ပဵၼ်လၢႆဢၼ်ၵေႃႈလႆႈ၊ MA ပဵၼ်လၢႆဢၼ်ၵေႃႈလႆႈၼႃႇ၊ PhD ပဵၼ်လၢႆ သူၶႂ်ႈလႆႈလၢႆဢၼ်လႆႈ။ ပေႃးယင်းပႆႇယွမ်း ပႆႇမီး the right view of humility ၼႆဝႃႈ ဢၼ်ႁဝ်းႁူႉၼႆႉၼႃႇ ပေႃးတင်းဢၼ်လူဝ်ႇႁူႉၼႆႉ မၼ်းထိုင်မီးဢိတ်းၼိုင်ႈ။ ပေႃးဝႃႈႁဝ်းမီးၸႂ်ၼၼ်ႉၼႃႇ ၵမ်းၼၼ်ႉၼႃႇ ႁဝ်းမီးၸႂ်ၶႂ်ႈႁူမ်ႈမိုဝ်းၵၼ်ၼၼ်ႉၼႃႇ မၼ်းမီးၸႂ်ၶႂ်ႈၶႄႉၵၼ်ၼႃႇ။ ၵွပ်ႈပိူဝ်ႈသင်ၼႆ ၵူၼ်းၶႂ်ႈၶႄႉႁဝ်း မၼ်းၵေႃႈဢမ်ႇႁူႉမူတ်း၊ ဢၼ်ႁဝ်းၶႂ်ႈၶႄႉမၼ်း ႁဝ်းၵေႃႈဢမ်ႇႁူႉမူတ်း၊ မၼ်းပွင်ႇသင် တေၶႄႉၵၼ်ၼႃႇ။ The right view of humility ၼိဝႃႇတၼႃႇ ၼိဝႃႇတေႃးသ ၼိဝႃႇတၼႆႉ ၼိဝႃႇတ ဝႃႇတၼႆႉ လူမ်းၼႃႇ ၼိၼႆႉ ဢမ်ႇလူမ်းၼႃႇ ဢမ်ႇလူမ်းလွင်ႈတူဝ်ၵဝ်ၼႃႇ ဢမ်ႇလူမ်းလွင်ႈတူဝ်ၸဝ်ႈၵဝ်ႇႁူႉ တူဝ်ၸဝ်ႈၵဝ်ႇမီး။ ၵႃႇရဝ ပွင်ႇ ၵႃႇရဝ ဝႆႉၼပ်ႉပိူၼ်ႈ ၵႃႇရဝၼႆႉ ဝႆႉၼပ်ႉပိူၼ်ႈၼႃႇ။ The right view of humility ဢၼ်ၶဝ်ဢုပ်ႇၵၼ်ၼႆႉ ဢုပ်ႇၵၼ်ၸိူင်ႉႁိုဝ်ၼႆ တူဝ်ဢၼ်ႁႃႁၼ် လူၵ်ႈမလဵင်ႇၸိူင်ႉၼႆၵွၼ်ႇ မၼ်းယၢပ်ႇတီႈတႄႉဝႃႈ ၵူၺ်းၵႃႈ ပေႃးႁႃႁၼ် တီႈပွင်ႇမၼ်းၼႆႉ မၼ်း ၵူၼ်းႁဝ်းၼႆႉ မၼ်းယင်းႁႃႁၼ် happiness ၼႆႉ ႁႃၸိူင်ႉႁိုဝ် မၼ်းလၢတ်ႈၼႄတူဝ်ယၢင်ႇမၼ်းၼႃႇ။ ပေႃးဝႃႈႁဝ်းၸႂ်တူၵ်းၼႆ ၵႂႃႇႁႃၵူၼ်းၸႂ်တူၵ်းၵေႃႉၼၼ်ႉလႄႈ သမ်ႉပၼ်ႁႅင်းမၼ်းလႄႈ လွင်ႈၸႂ်တူၵ်းႁဝ်းၼႆႉ ႁၢႆၵႂႃႇၵမ်းလဵဝ် ႁၢႆၵႂႃႇၵမ်းလဵဝ်။ ပေႃးႁဝ်းမီးငိုၼ်းၼႆ ၵႂႃႇတူၺ်းၵေႃႉမီးငိုၼ်းၵေႃႉၼႆႉ ဝူၼ်ႉဝႃႈ ၵူၼ်းၵေႃႉၼၼ်ႉ တေႁဵတ်းၸိူင်ႉႁိုဝ်မီးငိုၼ်း ၵႂႃႇဝူၼ်ႉတႃႇမၼ်း ယႃႇပေဝူၼ်ႉတႃႇတူဝ်ၵဝ်ႇ။ ပေႃးၸိူင်ႉၼႆၼႆႉ ၸႂ်ႁဝ်းၼႆႉ ၶိုၼ်ႈမႃးလႄႈ ပေႃးဝႃႈႁဝ်းၵႂႃႇႁၼ်လၢႆးဢၼ် တေႁႃငိုၼ်းပၼ်ၵူၼ်းၼၼ်ႉၼႆ ပၼ်ႁႃႁဝ်းၵေႃႈ မၼ်းၵႄႈၵၼ်ၼႆတူဝ်။ ႁဝ်းၵႂႃႇႁၼ် တႄႉပႃးၼိုင်ႈ ဢင်းၵိတ်ႉမၼ်းမေႃ တေႁဵတ်းၸိူင်ႉၼႆ ၸဝ်ႈၼႆႉ ဢင်းၵိတ်ႉၼႆႉ ႁႂ်ႈပေႃးမေႃ တေၵႂႃႇႁႃတီႈလႂ် တေၵႂႃႇဢဝ်ဢီႈသင်မႃးပၼ် တေႁႂ်ႈထွမ်ႇတီႈလႂ် တေလႆႈႁဵၼ်းတီႈလႂ် ပေႃးဝူၼ်ႉၸိူင်ႉၼႆၼႆ ၵူၼ်းဝူၼ်ႉၼၼ်ႉၼႃႇ သင်ၸိူင်ႉဝႃႈ ဢင်းၵိတ်ႉမၼ်းမေႃၼႆ မေႃဢင်းၵိတ်ႉၼႆလႄႈ ဢၼ်မၼ်းၸႂ်လဵဝ်ၼၼ်ႉ လွင်ႈၸႂ်လဵဝ်ၼႃႇ ႁၢႆၵႂႃႇၵၼ် မၼ်းပွင်ႇဝႃႈၼႆလႄႈ ပေႃးဝႃႈႁဝ်းမီးပၼ်ႁႃ ပေႃးဝႃႈႁဝ်းဢဝ်မႃးႁၼ်ပဵၼ်ပၼ်ႁႃ ႁဝ်းၵေႃႈလႆႈပဵၼ်မၢၵ်ႇၼင်ဢတ်ႉတၼႃႇ။ ပေႃးဝႃႈ ဢူဝ်း ဢၼ်ပၼ်ႁႃၸိူင်ႉၼၼ်ၼႆႉ မၼ်းၸႂ်ႈတီႈၵဝ်လူး မီးၵူႈၵေႃႉၵူႈၵေႃႉ ၵေႃႈတေပဵၼ်မၢၵ်ႇၼင်ဢၼတ်ႉတၼႃႇ။ ဢၼတ်ႉတမၼ်းႁဵတ်းႁႂ်ႈၸႂ်ႁဝ်းၼႆႉ ႁႅင်းၸႂ်ႁဝ်းၼႆႉၶိုၼ်ႈ။ ၵမ်းၼႆႉ ဢၼ်တေၵႂႃႇၼႆႉ မၼ်းပဵၼ် happiness ဢၼ်ႁဝ်းၶႂ်ႈလၢတ်ႈၼႄသူဝၼ်းၼႆႉ။